ၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉ တေမႃးလၢတ်ႈပၼ် လွင်ႈယုမ်ႇယွမ်းၶွင် ဝိၼ်းတူဝ်း 7 ၶႃႈၼေႃႈ။ ဝိၼ်းတူဝ်း 7 ၶႃႈ တေပိုတ်ႇဝႆႉၸိူင်ႉၼႆဢၼ်ၶႃႈ။ ဝိၼ်းတူဝ်း 7 ဢၼ်ၼိုင်ႈ ယဝ်ႉၵေႃႈ ၶႂၢမ်းဢၼ်ၶႃႈ တေၸႂ်ႉၽွင်ႈ ဝိၼ်းတူဝ်း 7 ဢၼ်ၶႃႈၼေႃႈ။ တီႈၼႆႈပဵၼ် ဝၢႆႇၾၢႆႇၶႃႈ။ ဝၢႆႇၾၢႆႇ ၵမ်းၼႆႉ ဝိၼ်းတူဝ်း 7 ၵေႃႈ မႃးၵွင်ႉဝႆႉတၢင်းဝၢႆႇၾၢႆႇၼႆႉ။ ၶႂၢမ်းဢၼ်ပိူၼ်ႈၶႂ်ႈၵဝ်း ဝိၼ်းတူဝ်း 7 ၵေႃႈ ပိူၼ်ႈၵေႃႈ ၵွင်ႉတၢင်းဝၢႆႇၾၢႆႇၼႆႉၶႃႈၼႃႇ။ ပုင်ႇၸၢမ်ႇမၼ်း တေမီးၸိူင်ႉၼႆၶႃႈ။ ၼႆႉၶႃႈၼေႃႈ မၼ်းၼႆႉၶႃႈ။ ၶႂၢမ်းၶႃႈ ၶႃႈလႆႈပိုတ်ႇဝႆႉ မီးသွင်လုၵ်ႈၶႃႈၼႃႇ။ ဢၼ်ၼႆႉပဵၼ်ၶႂၢမ်းလုၵ်ႈ ဢၼ်ၶႃႈလႆႈပွၵ်ႈ ၼႂ်းဝိၼ်းတူဝ်း 7 ဢၼ်ၶႃႈပိုတ်ႇဝႆႉၶႃႈၼႃႇ မီးသွင်လုၵ်ႈ ၼႆႉၶႃႈ။ IP ၶႂၢမ်းၶွင်ၶႃႈၶႃႈၼၼ်ႉၼႆႉ တီႈၼႆႈတႄႉ ၶႂ်ႈမႃးသပ်းလႅင်းၼႄပၼ် လွင်ႈဝိၼ်းတူဝ်း 7 လွင်ႈယုမ်ႇယွမ်းၶွင်ဝိၼ်းတူဝ်း 7 ၶႃႈၼႃႇ။ သင်ဝႃႈ ၽႂ်ပီႈၼွင်ႉၵေႃႉလႂ်ၶဝ်ၸႂ်ႉၵေႃႈ ႁႂ်ႈၶိုၼ်းမႄး ဢပ်ႉၵရဵတ်ႉ ၶွင်ဝိၼ်းတူဝ်း 7 ၶိုၼ်ႈပဵၼ်ဝိၼ်းတူဝ်း 10 ၼၼ်ႉၵေႃႈ ဝိၼ်းတူဝ်း 8.1 ၶဝ်ၸိူဝ်းၼႆႉၶႃႈၼေႃႈ။ တီႈၵၼ်ၼႃႇၶႃႈ။ ဝိၼ်းတူဝ်း 7 ၶႃႈၼေႃႈ။ ၵမ်းၶႃႈ တေၸႅတ်ႈတူၺ်း IP ၵမ်းၶႃႈ။ ၼၼ်ႉၸႃႉၼႃႇ ၼႆႉၼေႃႈ IP ၶွင်ၶႃႈ မၼ်းပဵၼ် 127 ၶႃႈ။ တၢင်းလင်သုတ်း 127 ၶႃႈ။ ဢူဝ်ႇၶေႇ ၵမ်းၼႆႉ မႃးၽၢႆႇဢၼ်လဵပ်ႈၽွၵ်ႈၼႃႇ။ သင်ဝႃႈ ၽၢႆႇၼႆႉ ဢမ်ႇႁူႉၼႆၵေႃႈ မၼ်းၵေႃႈ ၸႅတ်ႈႁႃတူၺ်းလႆႈၶႃႈၼႃႇ။ ၸႂ်ႉ Nmap ၸႂ်ႉ Nmap ၼႆႉ လၢႆလၢႆၵေႃႈလႆႈၶႃႈ။ သႂ်ႇ IP ၶႃႈၼေႃႈ။ IP ဢၼ်ၶႂ်ႈၸႅတ်ႈ /24 ၼႆႉ ပွင်ႇဝႃႈ ၼႂ်း ရဵင်းၼႅတ်ႉဝိူၵ်ႉ ၶွင်ဢၼ်ၼႆႉ တင်းမူတ်းၼႆႉ မၼ်းတေၸႅတ်ႈမူတ်းၶႃႈၼႃႇ။ ဢၼ်ၼၼ်ႉၵေႃႈ ပႂ်ႉၵမ်းၶႃႈၼႃႇ။ သူပႂ်ႉၶႃႈ တေဢဝ် ၵႅပ်ႉၶျႃႇ ၶႃႈ ၵိုတ်းဝႆႉၵမ်းၶႃႈ။ မႃးတူၺ်းၶႃႈၼေႃႈ။ ၼႆႉၶႃႈ ၶႂၢမ်းဢၼ်ၸပ်းဝႆႉၵႃႈၼႆႉၼႆႉ မၼ်းတေမီးဢၼ် IP 1.1 8.1 ၼၼ်ႉလႄႈ မၼ်းပဵၼ်ယၢင်ႇၼႆၶႃႈ ပဵၼ် ရူဝ်ႇတႃႇ ၶွင်ၶႃႈ access point ၶႃႈ။ ၼႆႉ 124 မီးဢၼ်ၶႃႈၼႃႇ 124 ပႆႇရၼ်းဝႆႉမႂ်ႇ SQL ၼႆႉတႄႉ ၶႃႈထၢင်ႇဝႆႉ မၼ်းပဵၼ်ၶႂၢမ်းၶႃႈၼႃႇ။ ၼႆႉၶႃႈ 127 ဢၼ်ပဵၼ် ဝိၼ်းတူဝ်း 7 မိူဝ်ႈၵႆႈၶႃႈ ဝိၼ်းတူဝ်း 7 ပဵၼ်ၽၢႆႇၼႆႉၶႃႈ။ ဢၼ်ၼႆႉ ပေႃးႁူႉ IP ယဝ်ႉၵေႃႈၼႆႉ ၶဝ်ႈမႃး ဢၼ်တႃႇတေၽွၵ်ႈလႆႈ ဝိၼ်းတူဝ်း 7 ၼႆႉ မၼ်းၵေႃႈဢမ်ႇၸႂ်ႈထူး ဢၼ်ၶိုၵ်ႉဢၼ်ၶၢႆႉၶႃႈၼႃႇ။ မၼ်းၸႂ်ႉ ဢၼ်ပဵၼ် Metasploit ၵေႃႈလႆႈၶႃႈၼႃႇ MSF console ၼႆႉ။ ၵမ်းၼႆႉ ႁဝ်းတေမႃးတႅမ်ႈ service ၵၼ်ၼႃႇ။ ႁႂ်ႈပိုတ်ႇ service posture ဢၼ်ၼၼ်ႉ မၼ်းပဵၼ် သႃႇဝႃႇ ဢၼ်ႁဵတ်းႁႂ်ႈပၼ် ဢၼ်ႁဝ်းတေပိုတ်ႇ MSF console ၼၼ်ႉ ႁဵတ်းဝႆးၶႃႈ။ မႃးပိုတ်ႇၼႂ်းၵမ်းၼႃႇ။ ဢူဝ်ႇၶေႇ လႆႈၶႃႈ MSF console ၶႃႈ။ ပိုတ်ႇ ႁဝ်းၸႂ်ႉၶိူင်ႈဢၼ်ၼႆႉၶႃႈၼႃႇ။ ၶိူင်ႈၼႆႉ မၼ်းတိုၵ်ႉ ပေႃးသၢင်ႈ ပေႃးတင်ႈ OS ၵႃလီႇ OS ၶွင်ဢၼ်ၼႆႉၼႆႉ မၼ်းတိုၼ်းပႃးဝႆႉၵမ်းလဵဝ်ၶႃႈ။ ဢၼ်ၼႆႉ မၼ်းတိုၼ်းဢၼ်ၵိုၵ်းမႃးၵမ်းလဵဝ်ၶႃႈ။ ဢူဝ်ႇၶေႇ ယဝ်ႉၶႃႈ။ ၼႂ်း ဝိၼ်းတူဝ်း 7 ၼႆႉ မၼ်းမီးတီႈဢွၼ်ႇဢွၼ်ႇတီႈလႂ်ၼႆႉ မၼ်း တီႈ MSF ၵူၼ်းပွင်ႇဝႃႈ မၼ်းပွင်ႇဝႆႉတီႈ SMB ၶႃႈၼေႃႈ။ ၵမ်းၼႆႉ ႁဝ်းၵေႃႈတေၸႂ်ႉထူးဢၼ်ၼၼ်ႉၼႆႉ ၶိုၼ်းပွင်ႇၶႃႈ။ ယူတ်ႉ ပွင်ႇဝႃႈ ႁဝ်းတေၸႂ်ႉၼၼ်ႉၶႃႈၼႃႇ။ ယူတ်ႉ တေၸႂ်ႉဢၼ်လႂ်ၼႆႉ ၶႃႈတေႁႃၼႄတႃႉၼႃႇ။ MS 17 ၶႃႈၼႃႇ။ ၼႆႉၶႃႈ တူဝ်ၼႆႉၶႃႈ ဢၼ်တေၸႂ်ႉၽွၵ်ႈ ဝိၼ်းတူဝ်း 7 ၼႆႉ Exploit Windows SMB ၶွင်ၼႃႇ။ ဝိၼ်းတူဝ်း 7 ၼႆႉ မၼ်းမီးတီႈယုပ်ႈယွမ်းတီႈ SMB ၶွင်ၼႆႉၶႃႈၼႃႇ။ ၵေႃႈတေၸႂ်ႉၼႃႇ ၵေႃႇပီႇဢဝ်မႃးၵေႃႈလႆႈၶႃႈ။ ယူတ်ႉ မႃးပွႆႇသႂ်ႇၵႃႈၼႆႉၶႃႈၼႃႇ။ ဢၼ်ၼၼ်ႉတႃႉ ယဝ်ႉၵေႃႈ ဢဝ်မႃးသႅၼ်ႇ ပေႇလူတ်ႉ ဢၼ်ဝႃႈၼႆႉ သႂ်ႇၵႂႃႇ ဢၼ်မၼ်းပဵၼ်ၵူၵ်းၽၢႆႇဢၢၼ်ႇၶႃႈၼႃႇ။ မၼ်းသႂ်ႇၵႂႃႇ ပေႃးသႂ်ႇဢၼ်ၼႆႉၵႂႃႇၼႆႉ သင်ဝႃႈမၼ်းၽွၵ်ႈၶဝ်ႈၵႂႃႇလႆႈၵေႃႈ မၼ်းတေၵိုတ်းဝႆႉတၢင်းၼွၵ်ႈမၼ်းၵူၺ်းၶႃႈ။ မၼ်းပႆႇၶဝ်ႈထိုင်ၼႂ်းသျႄးမၼ်းၵမ်းလဵဝ်ၶႃႈ။ မၼ်းတေၵိုတ်းဝႆႉတၢင်းၼွၵ်ႈ ႁဝ်းၶႂ်ႈႁၼ်ၵွၼ်ႇ မၼ်းဢဝ်ႁဵတ်းယဝ်ႉမူတ်းယဝ်ႉၵွၼ်ႇ တွင်ႈၵႆႉၶဝ်ႈသျႄးၵေႃႈလႆႈၵမ်းလဵဝ်ၵၼ်ၼေႃႈ။ ဢဝ်ၶႃႈမႃး ပေႇလူတ်ႉ ၶႃႈမႃးၸႂ်ႉ ပေႇလူတ်ႉ ဢၼ်ၼႆႉၶႃႈ။ ယဝ်ႉၵေႃႈ ဢၼ်ၼႆႉ ၶႃႈတေၸႂ်ႉၼႂ်း ဝိၼ်းတူဝ်း ႁေ မီႇတႃႇပီႇတႃႇၶႃႈၼေႃႈ။ WSRESET TCP ၶႃႈ။ TCP ၼႆႉ မၼ်းပွင်ႇမႃးပၼ်ၶိုၼ်းၶႃႈ။ ပေႃးဢမ်ႇႁူႉဝႃႈတေၸႂ်ႉၼႆ ႁဝ်းမႃးၸႂ်ႉ show option ၼႆႉၶႃႈ။ တေလႆႈသႂ်ႇႁၢင်ႈလၢႆး မၼ်းတေလီပၼ်ၼႆႉ LPORT ၵေႃႈၼႄၶႃႈ LHOST ၼႆႉၵေႃႈလူဝ်ႇသႂ်ႇၶႃႈ ၼႄဝႆႉ yes ၼႃႇ လူဝ်ႇသႂ်ႇၶႃႈ။ ၼႆႉပႆႇမီးၶႃႈ မႃးလႄႈ လူဝ်ႇသႂ်ႇ LHOST ၼႆႉၼႃႇ set LHOST ဢၼ်ၼၼ်ႉ ၼႆႉပဵၼ် IP ၶွင်ၶႃႈၼႃႇ 126 ၼႆႉၶႃႈ မႃးၶိုၼ်းၼႄတၢင်းၵၢင်မႃး ၸႅတ်ႈတူၺ်း IP ၶွင်ၶႃႈ ifconfig ၼႆႉၶႃႈ IP ၶႃႈပဵၼ်ၼႆႉၶႃႈ 8.126 ၶႃႈၼႃႇ။ ၼႆႉၵေႃႈ 8.126 ဢူဝ်ႇၶေႇလႄႈၶႃႈ။ ၵမ်းၼႆႉ ႁဝ်းတေသႂ်ႇ IP ၶွင် ဝိၼ်းတူဝ်း 7 ၼၼ်ႉၶႃႈၼႃႇ ႁူတ်ႉ 127 ၶႃႈၼႃႇ။ မိူဝ်ႈၵႆႈၶႃႈၸႅတ်ႈၼႆႉ ၼႆႉၶႃႈၼႃႇ ဢၼ်ၼႆႉ ဝိၼ်းတူဝ်း 7 ၼႆႉ ပဵၼ် ႁူတ်ႉ ဢၼ်ၼႆႉ ဢၼ် IP ၶွင်ဢၼ်ႁဝ်းၶႂ်ႈၽွၵ်ႈၼၼ်ႉၶႃႈၼေႃႈ။ သႂ်ႇၼႆႉၵေႃႈ ၼဵၵ်းဢႅၼ်ႇတႃႇၶႃႈၼႃႇ။ ဢဝ်ၼဵၵ်း X5 တူၺ်းၶႃႈ။ တေႁဵတ်းၵၢၼ်ၶႃႈ။ တေႃႇၶႃႈ လိုၵ်ႉ ၼႆႉၶႃႈ ဢွၵ်ႇ ၾူးလ်သၶရိၼ်း ၼႆႉၶႃႈၼႃႇ။ မႅမ်ႇမူဝ်ႇရီႇ A လႄႈ ဝႃႈၼေႃႈ။